မီးတူဝ်လဵဝ်ဢႃႈ မီးတူဝ်လဵဝ်တၢင်းလင်။ လီ လီ ၵၢၵ်ႇၸိပ်းႁၢႆ သတ်း။ ဢိူဝ်ႈ ဢိူဝ်ႈ ဢိူဝ်ႈ။ เพื่อนอยู่หน้ามึงแล้วมั้ง မၼ်းၸုပ်ႉၵၼ်လႆႈၼႆဝႃႇ။ ယင်းၽူဝ်းမီးၼႆႉ ၼႅတ်ႉၵၢၵ်ႇ ၵၢၵ်ႇဝႆႉ။ ဢဝ်ၶုၼ်သၢမ်ဢႃႈ။ လႆႈ။ ႁဵတ်းၵူၼ်းဝႃႈ။ မီးၶႃႈၼႃႇ လဵၼ်ႈၼႃႇ။ ၼႆႉ။ ပႆပၼ်ႇတူၺ်း ပုၼ်ႈၶဝ်ၼႃႇ ပုၼ်ႈၶဝ် ပုၼ်ႈၶႅမ်ႉၼႃႇ။ ႁဵတ်း တၢင်းၼႃႈ တၢင်းၼႃႈ။ ပွတ်ႇၼႆႉ။ ၶဝ်ပုၼ်ႈၶႅမ်ႉ။ လႆႈမီးယူႇ ၶဝ်ပုၼ်ႈၶႅမ်ႉဢႃႈ။ ပိူၼ်ႈၼၼ်ႉ ယင်းယူႇၼႆဝႃႇ။ ဢိူဝ်ႈ ၸႂ်ႈ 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 ပိူၼ်ႈၼွၼ်း ပိူၼ်ႈၼွၼ်း။ Enemies ahead! ပိူၼ်ႈၼွၼ်းတီႈၼၼ်ႈ ၸဵပ်းၼၵ်းတူၺ်း ဢိူဝ်ႈ။ ဢူၺ်း။ ၶဝ်ပုတ်းၶျႃး မိူၼ်မီးဝႆႉ။ ၵႆႉၼိုင်ႈ မိူၼ်မီးဝႃႈ။ မီး မီး မီး။ တႂ်ႈ မၼ်းၶႄႉ တၢင်းၼႆႉၵေႃႈမီး။ တႂ်ႈသၽၢၼ်း။ ၼွၼ်းဝႆႉၼၼ်ႉ။ တၢင်းပၢၼ်ႇမုၼ်မီးၼႆႉ။ ဢဝ်ဝႃႈမႃးလႄႈၼႆႉ။ ၼႆဝႃႈ။ လူင်းဢၼ်ႁိၼ်ၸၼွင်ႇ ဢဝ်တူၼ်ႈႁူင်ထႅင်ႈၼၼ်ႉၼႃႇ ၸဵမ်ၼၼ်ႉၼႃႇ။ တူဝ်မၼ်းဝႃႈ။ Marked a location. တၢႆ တၢႆ။ ဢူၺ်း တၢႆ။ ၶိုၼ်ႈလူတ်ႉ ၶိုၼ်ႈလူတ်ႉ တီႈၼႆႈ။ တွင်ႈ ယႃႇၼွၵ်ႈ။ ႁိုဝ် တေမႃး။ သူၺ်။ ၵိူတ်ႇလႆႈမိူၼ်ၵၼ်ဝႃႈ။ မၼ်းယူႇၼိူဝ်ၽၵ်းတူဢႃႈ၊ မၼ်းယူႇၼိူဝ်ၽၵ်းတူၽင်ႇပုၼ်ႉၼႃႇ။ เฮ้ย ด้านบนกู ၵေႃႈတူဝ်လဵဝ်ၵႃႈထႃႈဝၢင်းဝႃႈ။ မီးၵႃႈထႃႈဝႃႈ မီးဝႃႈ။ မႃးတူၺ်း။ ယႃႇၼွၼ်းၵၼ်ၼႆႉ ႁႃလႆႈၶိုၼ်းမၼ်းဝႃႈ။